2025 ၶႃႈၼေႃႈ မႃးႁူပ်ႉထူပ်းၶႃႈ တႆးလူင် ဢေႃႈၶႃႈ။ ယွၼ်းႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်း ၽိူဝ်ႇလႆႈမီးတၢင်းမႆႈၼေႃႈ ၽႅၼ်ႇလိၼ်ၵေႃႈဝႆ ဢိင်ၵေႃႈသၼ်ႇ ၵူၼ်းၵေႃႈတၢႆၼမ်ၶႃႈၼေႃႈ။ မိူင်းႁူမ်ႈတုမ်ႁဝ်းၶႃႈၼၼ်ႉ ၶႂ်ႈၽၢၵ်ႇထိုင် ဢၢႆႈသႅင်ဝႃႉၶႃႈၼေႃႈ SSPP ဝၢၼ်ႈႁၢမ်း ၶဝ်လႆႈငိၼ်းယဝ်ႉၼႆ ၶဝ်တိတ်းၸႂ်ၶႃႈၼေႃႈ တိတ်းၸႂ် ၵေႃႈဝႃႈမိူင်းတႆးၼႆႉ မၼ်းလူႉမၼ်းလႅဝ်ၼႆႉ မၼ်းၸႂ်ႈသင်ၶႃႈၼေႃႈ။ မၼ်းလႅဝ်ၶႄႈဢၢႆႈႁူဝ်ၶဵဝ်ဝၼ်းႁႆးတီႈလဵဝ်ၵူၺ်းၶႃႈ။ ၶဝ်တေမႃးသၢင်ႈလၢင်းၼႆ ႁႂ်ႈပီႈၼွင်ႉ ပတ်းပိုၼ်ႉမိူင်းတႆး ၼွၵ်ႈမိူင်း ၼွၵ်ႈမိူင်းၼႂ်းမိူင်း ႁႂ်ႈလႆႈႁူႉၵၼ်ၶႃႈၼေႃႈ ပီႈၼွင်ႉၶႃႈ။ ၶမ်ႈၼႆႉၶႃႈ မႃးလိုၵ်ႉဝႆႉဢိတ်းၶႃႈၼေႃႈ။ ၶၢဝ်ႇၼႆႉ တႃႇတေပဵၼ်သိုၵ်း ဢၼ်ဝႃႈၼၼ်ႉၶႃႈၼႃႇ။ ပေႃးဝႃႈပဵၼ်သိုၵ်းတႆးၼႆ ၽၢႆႇလႂ်ၵေႃႈယဝ်ႉ ပေႃးဝႃႈမႃးတၢင်းပွတ်းၸၢၼ်း ၵႂႃႇပွတ်းႁွင်ႇၶႃႈၼေႃႈ မူၼ်ႈတူၺ်းၶႃႈ ပီႈၼွင်ႉတႆးႁဝ်း။ မိူၼ်ၸိူင်ႉဢၢႆႈသႅင်ဝႃႉ ဢွၵ်ႇၶၢဝ်ႇ ဢွၵ်ႇၼင် ဢွၵ်ႇတီႈပိၼ်ႇၽၢဝ်ႇဝႆႉ ႁႂ်ႈမူႇဝၢၼ်ႈတႆးႁဝ်းၶႃႈၼၼ်ႉ ႁႃႈမူႇဝၢၼ်ႈ ႁႂ်ႈလႆႈပၢႆႈ တီႈဝႃႈပဵၼ်ၸႂ်ၶူဝ်းလၢႆးဝႃႈၼၼ်ႉ မိူင်းတႆးႁဝ်းၼႆႉ သူလိုပ်ႈ သူၵေႃႈယူႇၵေႃႈလႄႈ ၵေႃႈဝၢၼ်ႈႁၢမ်းၵၼ်ၼၼ်ႉၼႃႇၼေႃႈ။ ဢမိင်ႉတႃႇသူၶဝ်ႁဵတ်းဝႆႉ ၼႃႇတီႈမၢၼ်ႈထႅင်ႈၵႂႃႇၼေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈလႆႈငိၼ်းမႃး မၢၼ်ႈႁၢႆႉၼႃႇ ၼႂ်းမိူဝ်ႈလဵဝ်ၼႆႉ မၢၼ်ႈပိူၼ်ႈႁၢႆႉယဝ်ႉၶႃႈၼေႃႈ။ ဢၼ်တီႈႁၢႆႉၼႆႉ ပဵၼ်သူၶဝ်ၼေႃႈ သူၶဝ် သူၶဝ်ပဵၼ်ၽီၵူၼ်းလူင်တႄႉ ပေႃးဢမ်ႇမီးၵူၼ်းမိူင်း တေႃႇသူလႆႈယူႇလႆႈၵိၼ်ၼႆႉ ၵူႈဝၼ်းၼႆႉ မၢႆထိုင်ၵေႃႉၶႃႈၼေႃႈ။ ႁႃႉ သူၵဵပ်းၶွၼ်ႇၵဝ်တီႈၵူၼ်းမိူင်းၶႃႈၼေႃႈ။ သူၵဵပ်းငိုၼ်းၵဝ်တီႈၵူၼ်းမိူင်း သူဢဝ်ၶဝ်ႈၼမ်ႉ တႃႇယဵတ်ႉသႂ်ႈၵဝ်တီႈၵူၼ်းမိူင်း။ လုၵ်ႈလၢင်းမီးပိူၼ်ႈ လုၵ်ႈလၢင်း လုၵ်ႈၵိူတ်ႇဢွၵ်ႇမႃး တႃႇတေႁဵတ်းသိုၵ်းၵဝ်တီႈပီႈၼွင်ႉၵူၼ်းမိူင်း။ ယဝ်ႉၵမ်းၼႆႉ ၸဝ်ႈပိူၼ်ႈပၢႆႈ ၸဝ်ႈပီႈၼွင်ႉၵူၼ်းမိူင်း ဢၢႆႈၵူၼ်းမူႇ ၵူၼ်းဝၢၼ်ႈ ၵူၼ်းႁၢၼ်း ၵူၼ်းႁိူၼ်း ၵူၼ်းယေး ပၢႆႈဢွၵ်ႇဝၢၼ်ႈ ၽၢႆႇၼႂ်း 3, 4, 5 ဝၼ်းၼႆႉ ဝၼ်းၼၼ်ႉ ပေႃးပိူၼ်ႈပၢႆႈ တေဢဝ် တေယၢင်ႈၶႃယၢင်ႈၼိူဝ်ႉ ဝၼ်းၼၼ်ႉ မိူၵ်ႈလိူင်ႇသူၶဝ်ၼႆႉၼေႃႈ။ ၵူၺ်းၵႃႈ တႃႇႁဵတ်းတႃႇတႆးႁႃႉ ႁဵတ်းတႃႇဝၢၼ်ႈမိူင်းႁႃႉ ႁဵတ်းတႃႇသုၼ်ႇတူဝ်ႁႃႉၼႆ ပီႈၼွင်ႉတႆးမိူင်းႁဝ်းၶႃႈၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်း လီပွင်ႇၸႂ်ၶႃႈၼေႃႈ။ ၵွပ်ႈသင်လႄႈ ပၢင်ႇၽႃႉသိုဝ်ႈထႅၼ်ႈဢဝ်ၼႆႉၵေႃႈ တၢႆပဵၼ်မူတ်းႁႃႉ ယွၼ်းထၢမ်ၼေႃႈ။ ၶိင်းၸွင်မိူင်းၵေႃႈ ပဵၼ်ဝႃႉၶႃႈၼေႃႈ၊ သႅင်ၽႃႉၵေႃႈ ပဵၼ်ဝႃႉ၊ လုၵ်ႈမေးသူဢမ်ႇမီးႁႃႉ ယွၼ်းထၢမ်ၼေႃႈ။ ၵွပ်ႈမၼ်းၼႃႇ ၵူဝ်ၶိင်းသႃႇတြႃးသီႇလႃႇ ၼၼ်ႉၼႃႇၼေႃႈ။ မိူဝ်ႈႁူႉ ပေႃးမၼ်းၵွမ်ႈတႆး မႃးပႄႇပွင်ႇၸႂ်လီလီၵေႃႈ လီလၢတ်ႈၼႄၼႃႇ။ ၽၢၵ်ႇထိုင်ဢၢႆႈသႅင်ၽႃႉ မႂ်းတေလိုပ်ႈပိူၼ်ႈဢဝ်ႁဵတ်းသင်၊ တင်းပိူၼ်ႈ တင်းပိူၼ်ႈလဵင်ႉၶဝ်မိူဝ်းၵူႈဝၼ်းၼႆႉ ၼေႃႈ။ ၶႃႈဢမ်ႇလၢတ်ႈၵၼ် မိူဝ်ႈပဵၼ် 2 လိူၼ်ယဝ်ႉၶႃႈၼႃႇ၊ 2 လိူၼ် 3 လိူၼ်ယဝ်ႉၶႃႈၼေႃႈ။ ၶႃႈတူၺ်းၶီႇၼီႇမၼ်းယူႇ တူၺ်းၵူႈဝၼ်း။ ၵူၺ်းၵႃႈ မၼ်းလိူဝ်ၵိူၼ်းၼႃႇၶႃႈၼေႃႈ၊ မၼ်းလိူဝ်ၵိူၼ်းၼႃႇ။ မီးႁိူၼ်းဢမ်ႇလႆႈယူႇ မီးၵုမ်ႇလႆႈၼွၼ်းၼႃႇ၊ ၶၢဝ်းယၢမ်းမၼ်းထိုင်မိူၼ်ၼႆၼႆၶႃႈၼေႃႈ၊ မၢႆထိုင်ၵူႈၵေႃႉၶႃႈၼေႃႈ။ တူၺ်းၶႃႈ ပီႈၼွင်ႉၶႃႈၼႃႇ၊ ၶဝ်ပဵၼ်ၸႂ်ၵူၼ်းၼႃႇ ၸႂ်သတ်းႁႃႉၼႆ ၶၼၢတ်ႈပဵၼ်ၵူၼ်းလူင် ပဵၼ်ၵူၼ်းလူင်ၵေႃႉၼိုင်ႈ ၵုမ်းလုၵ်ႈၼွင်ႉပဵၼ်ႁဵင် ပဵၼ်ၽၼ်းပဵၼ်ႁဵင်ၼႆႉ ပဵၼ်ႁွႆႉပဵၼ်ႁဵင်ၼႆႉ တေပႆႇမီးဢွၵ်ႇဢေႃႁႃႉ။ ဢွၵ်ႇဢေႃသူၶဝ်ၼၼ်ႉ ၵိၼ်ယႃႈမႃႉၼမ်ၼႃႇႁႃႉ။ ယွၼ်းထၢမ်မႄႈၼူၼ်း လဵဝ်ၵူၼ်းမိူင်းၼႆႉ ၵႂႃႇတၢႆၵႃႈလႂ်သဵင်ႈ၊ လဵဝ်ၵူၼ်းမိူင်းၼႆႉ တေလိုပ်ႈၵူၼ်းမိူင်းၼႆႉ ၼွၼ်းမုၼ်မုၼ်မႃး ၼႂ်းထိူၼ်ႇၼႂ်းႁူၺ်ႈ ၼႂ်းပိုၼ်ႉၼႂ်းပႃႇႁႃႉ ၼႂ်းထိူၼ်ႇၼႂ်းၶိူဝ်းႁႃႉၼႆ။ ပေႃးသူၶဝ်သမ်ႉ ယူႇၼႂ်းၵူႈ ၼွၼ်းတင်းမေးၼွႆႉမေးလူင်ဢႃႈၼႆ မေးၼၢင်းဢႃႈၼႆ။ ပေႃးၶဝ်သၢၼ်မီးငိုၼ်းမီးၵဵပ်းတီႈၵူၼ်းမိူင်း ၵမ်းၼႆႉ ယူႇၵေႃႈ မႃးတေမႃးလိုပ်ႈၵူၼ်းမိူင်း တေမႃးလိုပ်ႈပီႈၼွင်ႉၵူၼ်းဝၢၼ်ႈၵူၼ်းၼႃး ပေႃးဢမ်ႇၶၢႆႉ ပေႃးဢမ်ႇပၢႆႈ ဢေႃႈ မႂ်းမီးၸိူင်ႉႁိုဝ်ဝႃႈ ၵေႃႈထၢမ်မႂ်း ဢၢႆႈၸဝ်ႈ ဢၢႆႈသႅင်ၽႃႉ ထၢမ်မႂ်းလူး ႁႃႉ။ ဢၼ်ပီႈၼွင်ႉႁၵ်ႉၸိူဝ်ႉၸၢတ်ႈၶႃႈၼေႃႈ ဢၼ်တီႈပဵၼ်တႆးၼႆႉ တၢႆမူတ်းယဝ်ႉၶႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁႃႉ။ သူယႃႇပေတင်ႈလႃႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ယႃႇပေတင်ႈ ဢၢႆမူ ဢၢႆမႃ ဢၢႆၵႂၢႆး ဢၢႆသတ်းဢႃႈၼႃႈ။ ယႃႇတေသေ ၵူၼ်းတႃႇတေလူမ်းၶွၼ်ႇၼၼ်ႉၶႃႈၼႆႉၼႃႈ ၵမ်းၼႆႉ ၵူၼ်းမိူင်းၼႆႉ ၽႂ်လႆႈမႃးၵေႃႈ တွင်ႈလႆႈၵူဝ်ၼႃႈ ပေႃးမၢၵ်ႇၵွင်ႈ ၵူၺ်းၵူၺ်းၼႆႉ မိူၼ်မႂ်းၵေႃႈ မိူၼ်ၸိူင်ႉဢၢႆႈသႅင်ၽႃႉၼႆႉ မႂ်းဢွၵ်ႇၵႂႃႇပဵၼ်ၵူၼ်း ဢယႃႇတႃႇ ၵူၼ်းထမ်းၼႃႈ မႂ်းယူႇတူၺ်းလူး သိုၵ်းၽႂ်လႆႈမႃး မႂ်းၵေႃႈတွင်ႈလႆႈလဵင်ႉဢႃႈ။ ဝူၼ်ႉတူၺ်းလႄႈ ၽႂ်ဢမ်ႇႁတ်းယီႈပႅတ်ႈႁႃႉဝႃႈ ႁႃႉ ၵေႃႈထၢမ်သူၶဝ် ဢၼ်တီႈပဵၼ်ၸႂ်တႆးၼႆႉ ဢမ်ႇႁတ်းၸုၼ်ႉဢသၢၵ်ႈသူႁႃႉ။ ၽူႈယႂ်ႇၵူၼ်းလူင်ဝၢၼ်ႈႁၢမ်းၼႆႉ သူဢမ်ႇႁတ်းယီႈႁႃႉ ယွၼ်းထၢမ်ဢီႈၼူၼ်း။ ၽၢၵ်ႇထိုင်ဢၢႆႈမႃ ဝၢၼ်ႈႁၢမ်းၵူႈၵေႃႉၶႃႈၼေႃႈ လႄႈၵေႃႈ ပႃးဝႃႈ ဢၢႆႈႁူဝ်ၶေႃ ၼေႃႈ ဢၢႆႈတႆးႁူဝ်ၵူၺ်းၵေႃႈၼႆႉ မႂ်းဢမ်ႇလၢတ်ႈဢွၵ်ႇၵမ်းၼႆႉ။ ဢၢႆႈသႅင်ၾႃႉ လိုပ်ႈၵူၼ်းဝၢၼ်ႈၵူၼ်းမိူင်း ဢွၵ်ႇဝၢၼ်ႈဢွၵ်ႇမိူင်းၼႆႉ ပဵၼ်သီႇႁႃႈမူႇဝၢၼ်ႈၼႆႉ ႁႃႈဝၢၼ်ႈႁူၵ်းဝၢၼ်ႈၼႆႉ မႂ်းဢမ်ႇဢွၵ်ႇမႃးလၢတ်ႈၵမ်းၼႆႉ။ မႂ်းဢဝ်မွၵ်ႇႁူမႃးတၢႆၵၼ်ၼႃႇ။ ႁႃႉ ပေႃးၶဝ်တႄႉတႄႉ မႂ်းဢမ်ႇလၢတ်ႈ၊ ပေႃးၶဝ်ဢမ်ႇတႄႉ မႂ်းဢွၵ်ႇမႃးလၢတ်ႈ။ ယုမ်ႇလီလၢတ်ႈ မႂ်းလၢတ်ႈ ႁႃႉ ဢၢႆႈႁူဝ်ၶေႃ။ ယဵတ်ႈသႂ်ႇၶဝ်ႈ ပီႈၼွင်ႉၵူၼ်းမိူင်းထႆးၼႃႇ၊ ယဵတ်ႈသႂ်ႇၶဝ်ႈ ပီႈၼွင်ႉၵူၼ်းမိူင်းတႆးၼႃႇ မႂ်းၼႆႉ မႂ်းလီပွင်ႇၸႂ်ဢေႃႈ။ ၵေႃႈလႆႈလၢတ်ႈၼႄမႂ်းၼႃႇ။ မိူဝ်ႈၼႆႉ ၵဝ်ၸႂ်လမ် မိူဝ်ႈၼႆႉ ၵဝ်ထွမ်ႇၶၢဝ်ႇၼႆႉ တင်းဝၼ်းၼႃႇ မိူဝ်ႈၼႆႉၼႃႇ၊ ၵဝ်ႁဵတ်းၵၢၼ် ၵဝ်ထွမ်ႇၼႃႇ။ လိုပ်ႈဢၼ်ဝႃႈၼၼ်ႉၼႃႇ ႁႂ်ႈဝၢၼ်ႈမိူင်းႁၢမ်း ဝႃႈပဵၼ်ၸႂ်ၶူဝ်းလၢႆး ၶူဝ်းလၢႆးၵေႃႈတႆးၼေႃႈ မုင်ႈဝႃႈတႆးၼႃႇ။ ၶူဝ်းၶဵဝ်သူၵေႃႈတႆး တႄႇဝႃႈသူႁဵတ်းတႆး ႁဵတ်းသိုၵ်းၶူဝ်းၶဵဝ်ၼႆႉ ႁဵတ်းမႃးပဵၼ် 50-60 ပီၼႆႉ ဢမ်ႇလႆႈၼၼ်ႉတွၼ်းလီသင်ဢီႈမဵဝ်း တူၺ်းၶႃႈၼေႃႈ။ ၵူဝ်းၵၢင်ႉဢဝ်မႃးၶုတ်းဢဝ်ထၢၼ်ႇလိၼ်ၵေႃႈ သူင်ႇမိူင်းၶႄႇ ဢဝ်သူႁႃလၢတ်ႈသင်ဢီႈမဵဝ်း ဢဝ်သူႁႃလၢတ်ႈသင် ႁတ်းမေႃးမႄး ပေႃးတႆးတေႃႇတႆးလႄႈ သူႁူႉၼႃႇ ပႄႉၵိၼ်ၵၼ်ၼႃႇ။ ၼႃႇ တေႃႇတဵင်းထိူဝ်းတီႈမီးၼႆႉ သူၽဵဝ်ႈၼႃႇ။ ၼႃႇ ႁႂ်ႈမၼ်းတေဢမ်ႇဢွၵ်ႇၸိူဝ်ႉၶိူဝ်းႁဝ်း တေယိုတ်ႈယၢဝ်းလႆႈၼၼ်ႉ ၽၼ်း ၼေႃႈ တဵၼ်းၶိူဝ်းတေဢမ်ႇယူႇလႆႈ ယၢင်ႇတႆးတေမူၺ်ႉတေႁၢႆ ႁႅမ် ယၢင်ႈၶႃႈယၢင်ႈၽႆး ၸႃႉတႄႉ တင်းႁဵတ်းသူၶဝ်။ လႄႈၵေႃႈ ယႃႇပေတိူင်ႇႁႃၶႃႈၼေႃႈ ၸဝ်ႈမၼ်းၸဝ်ႈမိူင်း မိူင်းတႆးၼႆႉ ဢၼ်တီႈပီႈၼွင်ႉလႆႈလူၼ်ႉလိုပ်ႈဢွၵ်ႇဝၢၼ်ႈၼႆႉၶႃႈၼေႃႈ ယႃႇပေတိူင်ႇႁႃၶႃႈ။ ၸဝ်ႈမၼ်းၸဝ်ႈမိူင်း မိူင်းတႆး ဢၼ်ဝႃႈၼႆႉၶႃႈ ဝႃႈၶႃႈသိုဝ်ႈသိုဝ်ႈၶႃႈၼႃႇ ဢၼ်တီႈဝႃႈ ၸဝ်ႈၸၢႆး ၸဝ်ႈယိင်း ၸဝ်ႈၵႂၢႆး ၸိူဝ်းၼႆႉၶႃႈၼေႃႈ ဢၼ်တီႈလူင်းႁႂ်ႈဢွၵ်ႇမႃးၵမ်းပုၼ်ႉၼၼ်ႉ ဢၼ်သႂ်ႇသိုၵ်းၶူဝ်းၶဵဝ် ႁႂ်ႈပၵ်းၶူင်းပွၼ်ႉၸိူဝ်းၼၼ်ႉ ဢၽႆးၽဝ်ႁႂ်ႈသဵင်ႈၶႃႈၼႃႇ ၸဝ်ႈမိူင်းၸိူဝ်းၼၼ်ႉ မၼ်းလႆႈလိူင်ႈႁႂ်ႈမဵဝ်းၼၼ်ႉ လူင်းတိူင်ႇႁႃၶႃႈၼေႃႈ။ မၼ်းၸွႆႈယၢင်ႇႁဝ်းလႆႈၶႃႈ။ ၽီၸဝ်ႈမၼ်းၸဝ်ႈမိူင်း မိူင်းတႆးၼႆႉၵေႃႈ ၵိၼ်ၸွမ်းတႆးဢႃႈ ၵိၼ်ၸွမ်းၵူၼ်းမိူင်းတႆးဢႃႈ ၼေႃႈ။ ပေႃးပဵၼ်ၼၼ်မႃးၼၼ်ႉ ဢမ်ႇၸွႆႈယၢင်ႇႁဝ်းလႆႈ ၽႆးၽဝ်ဝႃႈ ႁေႃၶဝ်ပဵၼ်ဢၼ်ၼႆႉ ဢႃႈၼႃႈ ၶဝ်ဝႃႈသိုဝ်ႈသိုဝ်ႈၶႃႈၼႃႈ။ ၵူၼ်းတီႈလီလီသူၶဝ်ၼႆႉ ဢမ်ႇတူၺ်းထိုင်၊ ၵူၼ်းတီႈဢမ်ႇလီၼႆႉ ၵူၼ်းတီႈႁၢႆႉၼႆႉ သူၶဝ်တူၺ်းထိုင်ၼႃႇ ဝႃႈၽီၸဝ်ႈဝၢၼ်ႈၸဝ်ႈမိူင်းၼႃႇ ယဵပ်ႇဝႆႉလႄႈ ၵူၼ်းလီၼၼ်ႉ ၼႃႇ။ ပေႃးၸဝ်ႈမိူင်း ပေႃးလုၵ်ႈမေးမႂ်းလႄႈ တင်းတူဝ်မႂ်း ယၵ်ႉတူၺ်း တူၺ်းၵဝ်ၼႃႇ တူၺ်းၵဝ်လႆႈသူတ်းၼႆႉ မႂ်းတေႁၼ်ဢူၵ်းဢႃႈ။ ၽႂ်ပဵၼ်လုၵ်ႈၼွင်ႉၵေႃႈ သူင်ႇပၼ် ဢၢႆႈၸဝ်ႈမိူင်း ဢၢႆႈသႅင်ၽႃႉ ဢၢႆႈသႅင်ၽႃႉဢဝ်ၼႆႉၼႃႇ သႅင်ဝႃႉဢဝ်ၼႆႉၼႃႇ သူင်ႇပၼ်ၶဝ်သဵင်ႈ ႁႂ်ႈလုၵ်ႈမေးၼၢင်းမေးၶဝ် ႁႂ်ႈလႆႈႁူႉ ႁႂ်ႈလုၵ်ႈလၢၼ်ၶဝ်လႆႈတူၺ်း ၵႃႈၼေႃႈ။ ၵူၼ်းမိူင်းၼႆႉ တုၵ်ႉၶထၢၼ်ႇႁိုဝ် ၼွၼ်းၼိူဝ်လိၼ် ၵိၼ်ၼိူဝ်တွင် သူၶဝ်ၼႆႉ ၵဵပ်းၶွၼ်ႇၵူၼ်းမိူင်းႁေၵေႃႈ ၵိၼ်ၼိူဝ်ငိုၼ်း ၵိၼ်ၼိူဝ်ၶမ်း ၸႃႉၼႃႇၼေႃႈ ၸႃႉၼႃႇတႄႉဝႃႈ တၢင်းႁဵတ်း မေႃႁဵတ်းမဵဝ်း လိုဝ်ႁဵတ်းယႃႈၽိၼ်ႇယႃႈမႃႉၶၢႆ ပိူၼ်ႈႁဵတ်းဢဝ်မႃးပဵၼ် ပႃႇတီႇမႂ်ႇသုင်ၸိုင်ႈတႆး ပိူၼ်ႈမၼ်းလႅဝ်မႃး မႃးပႃႇတီႇမႂ်ႇသုင် ပိူၼ်ႈလႆႈၼမ်ႉတွၼ်းၽွၼ်းလီမႃးပဵၼ်ဝႃႉ တႆးႁဝ်းမိူင်းတႆးၼႆႉ မီးသၢမ်သီႇၸုမ်းၼႆႉ ၽွမ်ႉၵၼ်ၼႆႉ တေမီးသင် တႆးၼႆႉ လၢတ်ႈတီႈသိုဝ်ႈ တီႈသိုၵ်းတႆး တေမီးသင် ၼႃႇ ဝူၼ်ႉတူၺ်းလႄႈ သူယဵတ်ႈၶဝ်ႈ ၼွၼ်းၼိူဝ်လိၼ်မိူင်းတႆး ဝႃႈၼႆ မႃးပဵၼ်သႅင်ၽႃႉ မႃးသႅင်ဝႃႉ ဝႃႉၵေႃႈယဝ်ႉဢႃႈ ၼႃႇ ပဵၼ်ဝႃႉၵေႃႈယဝ်ႉ ပဵၼ်တႆးၵေႃႈယဝ်ႉ မႃးႁဵတ်းၼိူဝ်ၽႅၼ်ႇလိၼ်မႄႈမိူင်းတႆးလီၼႆႉၼႃႇ ႁႂ်ႈသူတၢႆသဵင်ႈသဵင်ႈၼႃႇ တၢႆသဵင်ႈသဵင်ႈ ယႃႇႁႂ်ႈလႆႈမီးၼႆႉ ပေႃးပဵၼ်သိုၵ်းမဵဝ်းလီၼႆႉ သိုၵ်းပႄႉၵိၼ်ၵူၼ်းမိူင်းၼႆႉ ၽွင်းၵူၼ်းမိူင်းၼႆႉ ဢမ်ႇယွမ်းလႆႈၼေႃႈ ဢမ်ႇၵျိူၵ်ႈလူးၼႃႇ။ ႁဝ်းမႃးထွမ်ႇၶၢဝ်ႇ မိူဝ်ႈလႂ်ၵေႃႈ ဢလူဝ်း ပေႃးဢမ်ႇပၢႆႈ 3, 4, 5 ဝၼ်းၼႆႉ တေယၢင်ႈၽႃႇယၢင်ႈၽႆး ၸႂ်ႉပၢတ်ႇၼိူဝ်ႉ ၸႂ်ႉၵိၼ်ၶိုၼ်းၼႆၼေႃႈၼႆႉ ဢလူဝ်း ဢူၺ်း ၼႃႇလိူဝ်မၢၼ်ႈ ၼႃႇလိူဝ်သတ်းထႅင်ႈၼႆႉၼႃႇ။ မၢၼ်ႈၼႆႉ ၵုမ်းမိူင်းမႃး 70 ပီပၢႆၼႆႉ ပိူၼ်ႈပႄႉၵိၼ်တႆးၶၼၢတ်ႇၼၼ်ႉၼႃႇ။ သူၶဝ်ၼႆႉတႆး သူၶဝ်ပဵၼ်တႆးၸႃႉႁႃႉ မၼ်းၸႂ်ႈတႆးလဵဝ်ၼေႃႈ။ ပေႃးသႅင်ၽႃႉၶဝ်ၼႆႉၼႃႇ သႅင်ဝႃႉၸိူဝ်းၼႆႉ ဢၢႆႈၸဝ်ႈမိူင်းၶဝ်ၸိူဝ်းၼႆႉ ပိူၼ်ႈႁွင်ႉမႃ မႃႁူဝ်ၵႂၢႆးၼၼ်ႉ ပေႃးမူၼ်းၼႆႉ မႃႁူဝ်ၵႂၢႆး ၼႃႇ ၽၢၵ်ႇထိုင်သူဢႃႈ ဝူၼ်ႉတူၺ်းထီႇလီ ၼွၼ်းၼႂ်းမိုဝ်းတၢင်ႇ ၼႃႈၽၢၵ်ႇသူဢႃႈ။ ယႃႇပေဝူၼ်ႉၼႃႇ ၵေႃႈပဵၼ်ၵူၼ်းလူင်မႃးၵွင်ႉ မႃးၽၢၵ်ႇၼႃႈၽၢၵ်ႇသူလႆႈၼႃႇ ယူႇႁဵတ်းလဵဝ်တၢႆလဵဝ်။ ပွတ်းႁွင်ႇၸိူဝ်းၼႆႉၼႃႇ တီႈသူ ၵူၼ်းမႃးယူႇပွတ်းၸၢၼ်း မိူဝ်ႈသိုၵ်းၶူဝ်းလၢႆးၵႂႃႇမႃး ဝႃႈၵူၼ်းမိူင်းပဵၼ်ၸႂ်ၶူဝ်းလၢႆး သွတ်ႇမၢၵ်ႇသႂ်ႇဝႃႈ ယီႈသႂ်ႇဝႃႈ ပိူၼ်ႈၵေႃႈၽၼ်းၶေႃးသူၵၼ်ၼၼ်ႉ။ ပီႈၼွင်ႉၶူဝ်းလၢႆးၵေႃႈ တေႁဵတ်းၵေႃႈႁဵတ်းၶႃႈၼေႃႈ။ မိူၼ်ၸိူင်ႉတႆးဝၢၼ်ႈမႃးၼၼ်ႉၼႃႇ ပဵၼ်ႁိုဝ်ပဵၼ်မၢင်ၵၼ် ႁႂ်ႈဝႃႈ ၽႂ်ပႄႉမၼ်းယူႇဝၼ်းၼၼ်ႉ ၽႂ်ၸႃႉၵေႃႈ ႁိုဝ်ယူႇလႄႈၼၼ်ႉၼၼ်ႉ ယူႇၵႃႈလႂ်ၵေႃႈ ၵူၼ်းမိူင်းၼႃႇၸႂ်ၼႃႇ ႁမ်ႉႁူႉယူႇ ၵူၼ်းမိူင်းၼႃႇၸႂ် ၸူဝ်ႈမၼ်းႁဵတ်းတိၵ်းတိၵ်း ၼႃႇ မဵဝ်းမၢႆမိူၼ်သူၶဝ်ၼႆႉ မၼ်းၶိုၼ်ႈယႂ်ႇလႆႈလူး။ ဝႆႉဢႃႈ ၵႂႃႇၼႂ်းသဵင်ႈလီငၢမ်း မႃးသိုၵ်းၶူဝ်းၶဵဝ်ဝၢၼ်ႈႁၢမ်းလႃႈၼႃႇ ယႃႇႁႂ်ႈလႆႈမီးၵေႃႉလဵဝ် လုၵ်ႈၼၢင်းၼၢင်းမေးသူၵေႃႈယဝ်ႉဢႃႈ ၵႂႃႇၼႂ်းသဵင်ႈ ႁႂ်ႈၵလႃးၶေႃးမႃးဢဝ်ၵႂႃႇသဵင်ႈသဵင်ႈၼႆႉ ၵလႃးၽီၵလႃးမူၺ်ႉ ဢၼ်တီႈသူႁႅမ်ပုၼ်ႉၼၼ်ႉ။ ဢလူဝ်း ၵဵပ်းၶွၼ်ႇၵူၼ်းမိူင်း လိုပ်ႈလိုပ်ႈၵူၼ်းမိူင်း တေႁိုဝ်ထႅင်ႈဢႃႈ သူၶဝ်ၼႆႉ ႁၢႆႉသတ်းႁႅင်းမေႃး သတ်းၼႆႉ ပိူၼ်ႈႁူႉမူႇႁၵ်ႉၵၼ်ၼႆႉ သတ်းၼႆႉၼႃႇ မူတ်းတူၺ်းမႃၵႆႈႁိူၼ်းၶဝ်ၼႆႉ မီးသၢမ်တူဝ်ၼႆႉ ၶူပ်းႁႅမ်ၵၼ်ၼႆႉ ပွၵ်ႈၼႃႇ ၵိၼ်ၶဝ်ႈဝၢၼ်ႇလဵဝ်ၵၼ်ၼေႃႈ။ သူၶဝ်ပဵၼ်တႆးၼႆႉ သူၶဝ်ပဵၼ်သတ်းၼႆႉ သတ်းတိရိတ်ႉသၢၼ်ႇထႅင်ႈၼေႃႈ။ တႆးမေႃႁၵ်ႉၽႅၼ်ႇလိၼ်ၼႃႇ တႆးမေႃႁၵ်ႉၸိူဝ်ႉၶိူဝ်း ၵႂႃႇပိူၼ်ႈမႃးယူႇၼႂ်းၵႄႈသူႁႄႉ ၵေႃႈပၼ်ပိူၼ်ႈပႄႉၵိၼ်တႆးၼႆႉ။ ႁႃႉ ဢဝ်ထၢမ်မိူဝ်ႈလႂ် သုတ်းလုမ်းလူင်ၸိူဝ်းတၢႆၵၼ်မူတ်းယဝ်ႉလႃႈ။ သိုဝ်ႈထႅၼ်ႈဢဝ် ပၢင်ၽႃႉၼႆႉ တၢႆမႃးတေႃႈ။ ပိူၼ်ႈပႆႇတၢႆၵေႃႈ လၢတ်ႈလႆႈလုၵ်ႈၼွင်ႉသူၼၼ်ႉ။ ႁႃႉ မၼ်းၸႂ်ႈ ဢၢႆႈသႅင်ဝႃႉၼႃႇ သႅင်ၽႃႉၸိူဝ်းၼႆႉ ၵေႃႈတေလဵၵ်ႉၵႂႃႇသူႇယဝ်ႉ တမ်ႇၼႅင်ႇၼၼ်ႉၼႃႇ တေဝူၼ်ႉတူၺ်းၶႃႈ။ ထုၵ်ႇလီပဵၼ်ဢဝ်ႁႃႉ တႃႇတေလိုပ်ႈၵူၼ်းၼႃႇၵူၼ်းမိူင်းၵေႃႈ တႃႇတေၵူၼ်း ၼႂ်းဝၢၼ်ႈၼႂ်းၵျွင်း ဢွၵ်ႇဝၢၼ်ႈဢွၵ်ႇမိူင်းၼႃႇ ဢွၵ်ႇဝၢၼ်ႈမူႇၵျွင်း ဢွၵ်ႇဝၢၼ်ႈ ၵႂႃႇယူႇၼႂ်းႁွင်ႈ ၼႂ်းႁူၺ်ႈၼႂ်းလွႆၼႃႇ တေမီးယူႇႁႃႉ တေထုၵ်ႇလီပဵၼ်ဢဝ်ႁႃႉ ၵေႃႈထၢမ်မႄႈၼူၼ်းဝႃႈ ဢေႃႈ သူၶဝ်ၼႆႉမီးယူႇႁႃႉ ဢေႃႈ ပၺ်ႇၺႃႇၵႂၢႆးသီႇၵႂၢႆးၼၼ်ႉၵေႃႈ မၼ်းၸိူင်ႉၵူၼ်းမိူင်းထႆးပိူၼ်ႈဝႃႈၼၼ်ႉ ဢေႃႈ မႃမၼ်းသူၶဝ်ၼႆႉ ပေႃးဝႃႈလုၵ်ႈမေးမိူဝ်းတူၺ်းၵဝ်မိူဝ်ႈလဵဝ်ၼႆႉၼႃႇ မိူဝ်ႈမၼ်းမီးသိၼ်မီးထမ်းၼႃႇ မိူဝ်ႈဝူၼ်ႉတူၺ်းလီလီၼႃႇ ဢၢႆႈသႅင်ၽႃႉ ဢၢႆႈသႅင်ဝႃႉၶဝ်ၸိူဝ်းၼႆႉ ဢၢႆႈၸဝ်ႈမိူင်းၶဝ်ၸိူဝ်းၼႆႉ သူၵေႃႈမီးလုၵ်ႈမီးတဝ်ႈၼႃႇ မီးလုၵ်ႈမီးမေး ပေႃးၵဝ်လိုမ်းပိူၼ်ႈ ဢွၵ်ႇတပ်ႉၵေႃႈ တေယူႇၵႃႈလႂ်ၼႆ ပိူၼ်ႈဢဝ်မိူဝ်ႈၼၼ်ႉၼႆႉ လုၵ်ႈလၢင်းပိူၼ်ႈၵေႃႈမီး မႃးသီႇမႃးသေႃး လဵၵ်ႉလဵၵ်ႉၼွၵ်ႉၼွၵ်ႉၵၼ်ၼႆ ပၢႆႈၶဝ်ႈႁူၺ်ႈႁူၺ်ႈလွႆ ပိူၼ်ႈၵေႃႈၼွၼ်းႁူၺ်ႈၼႂ်းႁူၺ်ႈ တွင်ႈတေထုၵ်ႇလီပဵၼ်ႁႃႉ မဵဝ်းၼႆႉ ဢဝ်မႃးပဵၼ်တႆး တႆးမိူၼ်ၵၼ် ႁႃႉ ဝူၼ်ႉၼႆႉ ၵူၼ်းႁဝ်းၼႆႉ ၵိုတ်းဢႃႈ ဢလူဝ်း ၼႆႉမီးဢႃႇၼႃႇ မီးလုၵ်ႈၼွင်ႉႁႂ်ႈ ၶၼၢတ်ႈတေပဵၼ်ၵူၼ်းလူင်တႄႉတႄႉ တိုၵ်ႉပႄႉၼႃႇ ပိူၼ်ႈတေႃႇၸုမ်းတေႃႇၸုမ်း မၢင်တူၺ်းၼႃႇ တင်းၶူဝ်းလၢႆးႁႂ်ႈၼၼ်ႉ တေႃႇၶႂ်ႈသူၵေႃႈ မၢင်တူၺ်းၵၼ်ၼေႃႈ လူင်းမႃးတေႃႇပေႃးတၼ်းၼႆႉ ၼႃႇ လူင်းမႃးထိုင်ၼူၺ်ႇ လိူဝ်တႄႉလႅင်းၼႆႉၵေႃႈလႆႈဢႃႈ။ တင်းၸႃႉတႄႉ မီးပဵၼ်ၵူၼ်းမိူင်းဢႃႈ ၵူၼ်းမိူင်းတၢႆဢႃႈ သူၶဝ်ၼႆႉၸႃႉၼႃႇ ၼႃႇ တေၸွႆႈၵူၼ်းမိူင်းၼႆႉမီး ၵူၼ်းမိူင်းႁဝ်းတုၵ်ႉၶထၢၼ်ႇႁိုဝ်ၼႆၵေႃႈ သူၵေႃႈမူၼ်ႉ ၸႃႉယႃႈၽိၼ်ႇယႃႈမႃႉၸႃႉၼႃႇၼႃႇ တင်းဝႃႉႁႄႉ ၵူၼ်းၽႅၼ်ၼၼ်ႉ မႄႈမိူင်းတႆးၼႆႉ ပိူၼ်ႈႁဵတ်းလီၶႃႈလႃႇမူတ်းၼႃႇၶႃႈ ဝႃႈသိုဝ်ႈသိုဝ်ႈၶႃႈၼႃႇ။ တပ်ႉလႂ်ႁဵတ်းလီၵေႃႈ မၼ်းၵေႃႈတေလႆႈလီၼႆႉၼႃႇ၊ ၽႂ်ႁဵတ်းလီတေလႆႈလီၼႆႉ။ ၵႂၢမ်းၶေႃႈၼႆႉၼႃႇ မၼ်းလူဝ်ႇႁဵတ်းဢႃႈ မၼ်းလူဝ်ႇမီးဢႃႈ။ တႆးႁဝ်းၼႆႉ ၸၢင်ႈလၢတ်ႈၼႃႇ ဝႃႈႁဵတ်းလီၸၢတ်ႈၼႃႈၼႆႉ ၸၢတ်ႈၼႃႈႁူဝ်ၵႂၢႆးၼႆႉ ၸၢတ်ႈၼႆႉ ဢဝ်တူဝ်ဢမ်ႇလွတ်ႈဢႃႈ ၸၢတ်ႈၼႃႈထႅင်ႈ။ ၸွႆႈၵႃႈၵူၼ်းမိူင်းၼႆႉ သူမီးသိုၵ်းၵၼ်ဝႃႈ ယႃႇပဵၼ်ၵူၼ်းမိူင်းၼေႃႈ။ မိူင်းတႆးႁဝ်းၼႆႉ လွႆပိုတ်ႇပိုတ်ႇထိုဝ်ယၢင်ႇၼၼ်ႉ ႁဵတ်းဢဝ်ႁႆႈ ပုၵ်ႇသွမ်ႈၼေႃႈၵိၼ်။ တင်းလၢတ်ႈသူလႄႈ ဢလူဝ်းဝႆႉ ပဵၼ်လုၵ်ႈမႄႈပေႃႈမႄႈၵူၼ်းမိူင်းဝႃႈ တင်းႁဵတ်းသူ ပေႃႇပေႃႇသူတ်းသူတ်း။ ၵမ်ႈမွၵ်ႇလၢတ်ႈၼႆႉ ပဵၼ် 2 လိူၼ် 2 လိူၼ်ပၢႆၼႃႇ ၵၢၼ် ၵၢၼ်မိူင်းၼႆႉ ပေႃးထွမ်ႇတူၺ်း တူၺ်းလူး ပႄႉၵိၼ်ၵူၼ်းမိူင်းတႆးႁဝ်းၼႆႉ ဢဝ်ၵူၼ်းတၢႆ ၵူၼ်းမိူင်းတႆးတၢႆၼႆႉ တင်ႈတႄႇပီ 2021 မႃးၼႆႉ မၼ်းၸႂ်ႈငၢႆႈငၢႆႈၼႃႇ တၢႆၼႃႇ ဢၼ်ႁူဝ်မိုၼ်ႇၼႃႇ သူႁဵမ်တၢႆၼႃႇ ထၢမ်ဝူၼ်ႉ ပေႃးပိူၼ်ႈဢဝ်လုၵ်ႈၵဝ်တၢႆၸိူင်ႉၼႆ ၵဝ်တေဝူၼ်ႉၸိူင်ႉႁိုဝ်။ ၵူၼ်းႁဝ်းၼႆႉ မီးၵူႈၵေႃႉလႄႈ ၵႂၢမ်းၽိတ်းၼႆႉ ထုၵ်ႇၵႂႃႇၵူႈၵေႃႉၵေႃႈမီး ၽိတ်းၵူႈၵေႃႉၵေႃႈမီး။ ၵူၼ်းမိူင်းလဵင်ႉၶဝ်ႈသူၶဝ်ၼႆႉ ယဵတ်ႈၶဝ်ႈသူၶဝ် ၵူၼ်းမိူင်းဢႃႈလႃႈ။ ပေႃးၵူၼ်းမိူင်းပၼ်ၼၼ်ႉ လိုမ်း ပိူၼ်ႈလိုမ်းလႆႈ ယိုဝ်းပိူၼ်ႈတႅတ်ႈ ၶႃႈပိူၼ်ႈတႅတ်ႈ။ မဵဝ်းမႃ သူသိုၵ်းဝၢၼ်ႈႁႆးၼႆႉ မီးၵေႃႉမႃၼႃႇ မီးၵေႃႉမႃဢိတ်း မီးဢထိပ်ႉပႄႇသင်ဢိတ်း သူတေယူႇသင်ၼၼ်ႉ ႁဵတ်းတႃႇၽႂ် ထၢမ်ၼႃႇ ႁဵတ်းတႃႇၽႂ်ဢႃႈ။ ပေႃးမႃးတႄႉၼႃႇ သူၵေႃႈမႃး ႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်း မီးလႆႈပီႈၼွင်ႉၵူၼ်းမိူင်း ဢဝ်ၵူၼ်းမိူင်းတၢႆ သူၶဝ်ၼၼ်ႉ ၶဝ်ၼႆႉမၼ်းၼမ်ၼႃႇၼႃႇ တီႈၶႃႈၼၼ်ႉၼႃႇ ၶႃႈဝႃႈ မၼ်းလၢတ်ႈၵေႃႈ မၼ်းၶႂ်ႈမီးလွင်ႈသင်ၼႆ မႃးဝူၼ်ႉဝူၼ်ႉမႃးၼႆ ဢႃႈ မၼ်းၸဵပ်းၼႃႇ မိူဝ်ႈၼႆႉ ၶႃႈတူၺ်းၼၼ်ႉၼႃႇ တင်ႈတႄႇၵၢင်ၼႂ်ၶိုၼ်ႈမႃး ၶႃႈပိုတ်ႇႁႃၺႃးၼႆႉၼႃႇ မၼ်းတေလိုမ်းဝႆႉသင်ဢႃႈ ၵူၼ်းမၢၼ်ႈၵူၼ်းၵျွင်းၼႆႉ မၼ်းၽိတ်းသင်ဢႃႈ ထၢမ်မၼ်းလူးဢႃႈ။ ပိူၼ်ႈတၢင်းမိူင်းၼွၵ်ႈၼႆႉ ပိူၼ်ႈၽိတ်းတူဝ်လႂ် ဢဝ်တူဝ်ၼၼ်ႉၼႆႉ ၸဝ်ႈဝႃႈၵေႃႈ လိုမ်းတင်းမၼ်းတင်းၵျွင်းၼႃႇ။ ဢၢႆႈၽၢၵ်ႇထိုင်မႃးၼႃႇ ဢၢႆႈသႅင်ၾႃႉ မႃးသႅင်ဝႃႉၼႆႉၼႃႇ မုၼ်တွင်းပီႈၼွင်ႉတႆး ယႃႇႁွင်ႉၸဝ်ႈၶႃႈၼႃႇ ယႃႇႁွင်ႉၸဝ်ႈၶႃႈ။ ႁွင်ႉၸဝ်ႈၼႆႉ မီးၵႂၢမ်းမၢႆ ဢၢႆႈၸေး ဢၢႆႈၶျတ်း ဢၢႆႈၼႆႉ လႅၵ်ႈၶုၼ်ၽႅၼ်ႇလိၼ် ၼႂ်းမိူင်းတႆးၼႆႉၼႃႇ မီးၸၢတ်ႈမႃးၸိူဝ်းၼၼ်ႉ။ ဢလူဝ်း ႁႃလၢတ်ႈသင်မႃး ႁႃဝႃႈမႃး ဢလူဝ်း ပေႃးဝႃႈၵူၼ်းမိူင်းပႆၼႃႇ ၽႂ်ၼႃႇ ႁႃဝႃႈၼႆ တေယၢင်ႈၶၢႆပၢတ်ႇၵိၼ် ႁႂ်ႈၸႂ်ၵိၼ်ၼိူဝ်ႉၶိုၼ်းၼၼ်ႉၼႃႇ ၵဝ်ၶႂ်ႈႁၼ်ဢဝ် သူႁဵတ်းတူၺ်းလူး ႁဵတ်းတူၺ်းလူး။ သိုၵ်းႁဝ်းတႄႉ မိူင်းတႆးတႄႉၼႃႇ မၼ်းမီးသီႇၸုမ်းၵႂႃႇၼႃႇ ၽွမ်ႉၵၼ်ၼႆႉ။ ၵွပ်ႈဝႃႈ မေႃႁႃငိုၼ်း တႆးႁဝ်းၼႆႉ မေႃႁႃငိုၼ်း။ ၽႅၼ်ႇလိၼ်မႄႈမိူင်းတႆး မီးၼမ်ၸႃႉ ပၼ်ပိူၼ်ႈဢဝ်ၶုတ်းႁေ ၶုတ်းထၢၼ်ႇႁိၼ်ၼႃႇ ၶၢႆမိူင်းၶႄႇ တဝ်ႈၵၢင်ႉႁႂ်ႈတူၺ်း။ ၵေႃႈၼႃႇ သုတ်းထၢႆႉ မၼ်းမိူၼ်မႃၵိၼ်လူႇမၼ်းၼႃႇ မီးလွင်ႈသင်ၼၼ်ႉ သူႁဵတ်းသိုၵ်းၼႃႇ။ လုၵ်ႈၼၢင်းမေးသူၼႃႇ ၸႃႉၼႃႇ ၼွၼ်းၼိူဝ်ငိုၼ်း ၵိၼ်ၼိူဝ်ၶမ်း ၼွၼ်းၼိူဝ်ငိုၼ်း ၶႂ်ႈၵိၼ်ဢၼ်ၼၼ်ႉၵိၼ်။ ဢၼ်ၵူၼ်းမိူင်းၼႆႉ ႁဵတ်းႁႆႈႁဵတ်းသူၼ်ၼၼ်ႉလူး။ ၵမ်းၵဵပ်းၶွၼ်ႇၼႃႇ ၵမ်းၵဵပ်းငိုၼ်းၼႃႇ ၵမ်းၵဵပ်းၵူၼ်းၼႃႇ ဢဝ်ၵႃႈလႂ်မႃး သိုၵ်းသူၼၼ်ႉ ပေႃးဢမ်ႇဢဝ်တီႈၵူၼ်းမိူင်း ပေႃးမႃးတိုၵ်း ပေႃးတၢႆၼမ် ၸၢင်ႈႁႂ်ႈၵူၼ်းထဝ်ႈၵူၼ်းၵႄႇ မေးယိင်းၵေႃႈ ဢဝ်ၵႂႃႇမူတ်း။ ၽႂ်ႁၼ်ၸိူဝ်းၶဝ် ၶျႄးၼမ်ၼမ်ၶႃႈ ပီႈၼွင်ႉၶႃႈ ၶျႄးၽႅဝ်ဢၢႆႈသႅင်ၽႃႉပုၼ်ႉၶႃႈၼႃႇ။ မၼ်းတေလႆႈႁူႉသိုၵ်းၵႂႃႇၽွင်ႈ မၼ်းတေလႆႈႁူႉတူဝ်မၼ်းၼႆၽွင်ႈ ၼိဝ်ႉမႃၼႆႉ မႃၼၵ်းၼႆႉ ၽႅၼ်ႇလိၼ်မႄႈမိူင်းတႆး မိူၼ်သူၶဝ်ၼႆႉ။ ပွတ်းႁွင်ႇယူႇဢမ်ႇလႆႈ တင်ႈတႄႇမူႇၸေႊ ၼမ်ႉၶမ်းၼႃႇ ထိုင်မိူင်းၶႄႇဝႃႈၼႃႇ ယူႇဢမ်ႇလႆႈ ပိူၼ်ႈလိုပ်ႈလူင်းမႃး မိူၼ်မူမႃ ဢမ်ႇႁတ်းတၵ်ႉသဵင် မႃးၽိုတ်ႉယဝ်ႉ ပွတ်းၸၢၼ်းထႅင်ႈ။ ပေႃးၶူဝ်းလၢႆးၵေႃႈ ယူႇၼႆၵေႃႈဝႃႈ ၶူဝ်းလၢႆးတိုၵ်းမိူၼ်ၼၼ် ၶူဝ်းလၢႆးၶျၢတ်ႈမၢၵ်ႇမိူၼ်ၼၼ်ၼႃႇ မၼ်းၶဵတ်ႇပိူၼ်ႈ မၼ်းၵေႃႈၶျၢတ်ႈလႆႈ ဝႅင်ႇတီႈဢမ်ႇတႄႉၼႆႉ ႁႃႉ သုလုမ်းလူင်ၸိူဝ်းၼႆႉ ၵႂႃႇလႆႈမူတ်းယဝ်ႉဝႃႈ တၢႆမူတ်းၼႆတေႃႈ ပေႃးပႆႇတၢႆၵေႃႈလၢတ်ႈလႆႈ ပေႃးသူမီးဢႃႇၼႃႇယၢင်ႇ ပေႃးမီး ပဵၼ်ၽူႈယႂ်ႇၵူၼ်းလူင်ၵေႃႈလၢတ်ႈလႆႈ လိုပ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းထုၵ်ႇႁႃႉ မၼ်းလီႁႃႉ မၼ်းၽိတ်းႁႃႉၼႆ ၼႃႇ ၶႃႈၼႆႉ ၶႃႈလုမ်းၶွၼ်ႇမၼ်းၵၢင်ၼႂ်ၼႆႉၼႃႇ ၶႃႈဝႃႈသိုဝ်ႈသိုဝ်ႈၼႃႇ ၶႃႈဢမ်ႇလၢတ်ႈ မွၵ်ႇလၢတ်ႈမႃးၼႆႉ ႁိမ်း 2 လိူၼ်ယဝ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ ဢူတ်းထူၼ်းၼႃႇ ဢူတ်းဢဝ်မႃးၼႆႉ မိူဝ်ႈၼႆႉ ၶႃႈယဵၼ်လႆႈတႃႉ မိူဝ်ႈၼႆႉတႄႉ ပဵၼ်ႁိုဝ်ၵေႃႈ ပဵၼ်ႁိုဝ်ၶႃႈ ဝႃႈၼႆၼႃႇ။ ပီႈၼွင်ႉၶူဝ်းလၢႆးႁဝ်းၶႃႈၵေႃႈ မိူၼ်ၸိူင်ႉႁူဝ်ပေႃႈလူင်ၸဝ်ႈသိုၵ်းၼၼ်ႉ လီပွင်ႇၸႂ်ၶႃႈၼေႃႈ။ ပိူၼ်ႈလိုမ်း ပိူၼ်ႈပႄႉၵိၼ် ပီႈၼွင်ႉတႆးႁဝ်း ၸိူင်ႉႁိုဝ်ၼႆၵေႃႈ တေလႆႈႁဵတ်းၸိူင်ႉႁိုဝ်ၵေႃႈ ႁဵတ်းၶႃႈၼေႃႈ ပီႈၼွင်ႉႁဝ်း ပီႈၼွင်ႉၶူဝ်းလၢႆးၶႃႈၼေႃႈ။ ဢမ်ႇၸႂ်ႈဝႃႈ ၵဝ်တူဝ်ၵေႃႈ လွတ်ႈႁႂ်ႈတဝ်ႈၵၢင်ႉႁႂ်ႈ ပိူၼ်ႈလိုပ်ႈၵူၼ်းၼႃး ဢွၵ်ႇဝၢၼ်ႈဢွၵ်ႇၵျွင်းၼႆ ၶဝ်ၵဵဝ်ႇႁႃႉၼႆ ဝူၼ်ႉတူၺ်းၶႃႈၼေႃႈ။ မိူဝ်ႈလဵဝ်ၼႆႉ တင်းၽႅၼ်ႇလိၼ်ဝႆႁႄ တင်းဢိင်ႇသၼ်ႇ ၵူၼ်းမိူင်းလူႉလႅဝ်တၢႆၼမ် မိူင်းမၢၼ်ႈ မိူင်းႁူမ်ႈတုမ်ႁဝ်းၼႆႉ ပၢႆႇမႃး ဢၢႆႈသႅင်ၽႃႉ မႃးလိုပ်ႈၵူၼ်းၼႃႈၵူၼ်းမိူင်း သႅင်ဝႃႉ ၸိူဝ်းၼၼ်ႉ လိုပ်ႈၵူၼ်းၼႃႈၵူၼ်းမိူင်း ဢွၵ်ႇထႅင်ႈၼႆ မၼ်းတေထုၵ်ႇလီပဵၼ်ဢဝ်ႁႃႉ။ ႁႆႈၵၼ်ၼူၼ်ႉဝႃႈ မၼ်းပဵၼ်ႁိုဝ်ဝႆႉဝႃႈ ၸဵၼ်ႇမၼ်းၶဝ်ႈဝႆႉလေႃႇ ၸုမ်းလေႃႇၸုမ်းၼႆႉ ၵူဝ်ႁႃႉ ၵူဝ်ၶဝ်မႃးၼမ်ႁႃႉ တေႃႇၶုၼ်ၼႃႈၶူဝ်းလၢႆးႁဝ်း ႁမ်ႉတူၺ်းလူးဝႃႈ ၶႃႈၶႂ်ႈၶဝ်ႁမ်ႉမိူၼ်ၵၼ်ၼႃႇ သူၶဝ်လႆႈႁမ်ႉမႃး တင်ႈလၵ်းတင်ႈထၢၼ်ၼႆႉ ပေႉတႃႇဝႆႉၽွင်ႈလူးဝႃႈ မၼ်းတေပဵၼ်ႁိုဝ်ဝႆႉႁႃႉ။ ယႃႇပေဝူၼ်ႉၼႃႇ ၶူဝ်းလၢႆးၼႆႉ ၵမ်းလႂ်မႃးၵေႃႈဝႃႈ ဝူၼ်ႉၼႃႇ ပီႈၼွင်ႉၵူၼ်းမိူင်း တေၼႃႇၸႂ်ၼႃႇ ၵႂၢမ်းၶေႃႈၼႆႉၼႆႉ ႁူဢဝ်ပႅတ်ႈတူၵ်းၼမ်ႉၶူင်းၼႆလႃႈ။ ပိူၼ်ႈပႄႉၵိၼ်လူလၢႆ ပီႈၼွင်ႉတႆးႁဝ်းမႃး လၢႆသိပ်းပီမိူင်းဢႃႈ။ မိူဝ်ႈလဵဝ်ၼႆႉ မၢၼ်ႈပႄႉၵိၼ် ၵမ်းၼႆႉ တႆးၶိုၼ်းတႆး တႆးတေႃႇတႆး ၶိုၼ်းမၢင်ၵၼ် ၶိုၼ်းမႃးႁီးၵၼ် ၶိုၼ်းမႃးၶႃႈၵၼ်ၼႆႉ မၼ်းမုၼ်ႇတူၺ်းလႃႈယဝ်ႉ။ တႃႇဝႃႈ မၼ်းၸႂ်ႈတႆးတေႃႇတႆးဢႃႈၶႃႈၼႃႈ။ ၽႂ်ပဵၼ်ၸႂ်တႆးတီႈၼႆႈဢွၵ်ႇမႃး၊ ၽႂ်ပဵၼ်ၸႂ်ဝႃႉၸႂ်သတ်းၵေႃႈ ယူႇၼၼ်ႉၼႃႈ။ တၢင်းၵူဝ်တၢႆ သူၸုမ်းႁတ်းၵႂၢင်လႆႈ၊ ယူႇမူၵ်ႉယူႇဝၢၼ်ႈႁႆး ပၢင်သၢင်းၼၼ်ႉၼႃႈ ၸုမ်းႁတ်းၵႂၢင်လႆႈ။ ၵေႃႈၽၢၵ်ႇထိုင်မႃးပႃးၼႃႈ ဢၢႆႈတႆးဢွၼ်ႇ၊ လိုင်းလႄႈ လဵဝ်ဢွၵ်ႇမႃး ဢွၵ်ႇလၢတ်ႈၼႃႈ။ လိုင်းလႄႈ လဵဝ်ဢွၵ်ႇမႃး လဵဝ်ဢွၵ်ႇလၢတ်ႈ။ မႂ်းသူပ်းမႃးၵိၼ်ၶဝ်ႈ မႂ်းၵိၼ်ၵႂၢႆးမၼ်းၵေႃႈၼႆႉ ဢေႃႈ လၢတ်ႈၼႄမႂ်းႁႂ်ႈၼႃႈ။ ၵူၼ်းမိူင်းၼႆႉ သူတွင်ႈႁၵ်ႉသႃလႄႈ ႁၵ်ႉသႃဝႆႉ။ တီႈလႂ်ဢမ်ႇလီၵေႃႈ သူလူဝ်ႇတွင်ႈမႄး တွင်ႈၸွႆႈၶဝ်၊ ဢမ်ႇၸႂ်ႈဝႃႈ ပဵၼ်ၸႂ်ၶူဝ်းလၢႆးဝႃႈ ၵမ်းပဵၼ်ၸႂ်ၶူဝ်းၼၢႆးဝႃႈ ၵမ်းၶဝ်ႈၶၢင်ႈၵေႃႉၼႆႉ ပဵၼ်ၶူဝ်းၼၢႆး လိုပ်ႈဢွၵ်ႇၵႂႃႇၼၼ်ႉၼၼ်ႉ ဢွၵ်ႇဢွၵ်ႇသူမီးႁႃႉ။ ႁူၵိၼ်ၶီႈၵေႃႈၼႆႉ ႁူၵိၼ်ၶဝ်ႈႁႃႉ ႁူၵိၼ်ၶီႈ ၵိၼ်ယႃႈမႃးၼမ်ၼႃႇၼႆတေႃႈ ဝၼ်းႁႆးၼႃႇ ႁႃႉ ပဵၼ်ၵူၼ်းလူင်ၵေႃႉၼႃႇ ၽႄႈၵူၼ်းလူင်ၵေႃႉၼႃႇ ၵဝ်တေႁဵတ်းလူင်းပႆ ၵဝ်တေၵိုတ်း ၵဝ်တေႁဵတ်းၼႂ်းပေႃႈမႄႈၵူၼ်းမိူင်းၼေႃႈ မၼ်းတေထုၵ်ႇႁႃႉၼႆ။ တႆးႁဝ်းၶႃႈၼႆႉ ပေႃးပဵၼ်ၼႆမႃးၵေႃႈ ထိုင်ၸဝ်ႈဝၢၼ်ႈၸဝ်ႈမိူင်းၼႆႉ ၸဝ်ႈဝၢၼ်ႈၸဝ်ႈမိူင်း ႁူဝ်ၵႂၢႆးၼႂ်းမိူင်းတႆးၵေႃႈ ဢမ်ႇလႆႈလိူင်ႈလႆႈလဝ်းၼၼ်ႉ။ ၽႂ်ၽိတ်းၽႂ်ထုၵ်ႇၵေႃႈ မေႃႁဵတ်း မိူၼ်ၵဝ်ပဵၼ်ၸဝ်ႈဝၢၼ်ႈၸဝ်ႈမိူင်းၼႃႇ ပဵၼ်ၽီမိပ်ႇၶေႃးပႅတ်ႈမူတ်းဢၼ်ၼၼ်ႉၼၼ်ႉ မၼ်းဢမ်ႇလီၼၼ်ႉ။ ၼႆႉ ပေႃးဝႃႈသိုဝ်ႈသိုဝ်ႈၼႃႇ ၽီၵိၼ်ၵပ်းၵူၼ်းၼၼ်ႉၼႃႇ ၼႃႇ ၵူၼ်းၵေႃႈၵိၼ်ၼမ်ႉၽီၵူႈဝၼ်းၼႆႉ ၸွႆႈလႄႈ ပီႈၼွင်ႉၵူၼ်းမိူင်းႁဝ်း တုၵ်ႉၶမၼ်းၼႃႇ မိပ်ႇၶေႃးလႄႈ ႁႂ်ႈၵူၼ်းလူင်ဝၢၼ်ႈႁႆးၼႆႉ တၢႆသီႇႁႃႈၵေႃႉႁူၵ်းၵေႃႉၼႆႉ ႁဝ်းတေၵူဝ်ၵမ်းၼႆႉ ႁဝ်းတေဢမ်ႇႁဵတ်းလႄႈ။ ဢၼ်ၼႆႉ ႁႃလူင်းယင်းမႃးၵေႃႈ လူင်းၵေႃႈမႃး ၸဝ်ႈၼၢင်းၼႆႉ မႃးၵေႃႈ ၸဝ်ႈၼၢင်းၼႆႉ ၸဝ်ႈၼၢင်းႁူဝ်ၵႂၢႆးၵၼ်လႆႈလႄႈ ၽီၶဝ် ၶဝ်ထၢင်ႇ ၽီပီႈၵိၼ်ၵူၼ်းၼႃႇ ၽီမိူင်းတႆးၼႃႇ။ ၼၼ်ႉၼႃႇ လီၸဵပ်းၸႂ်ၼႃႇၼႃႇ ပီႈၼွင်ႉႁဝ်းၶႃႈၼႃႇ။ တႆးႁဝ်းၼႆႉ ႁဵတ်းလွင်ႈလီလၢႆလၢႆ ပွႆးၵဝ်ႈၵႅၼ်ႇၼႃႇ ႁဵတ်းၼႆႉ ၽွမ်ႉၵၼ်ၼႆႉပွၵ်ႈ။ ၽႅၼ်ႇလိၼ်ဝႆဢႃႈ ဢိင်ႇသၢၼ်ႇဢႃႈ ၼမ်ႉႁူၼမ်ႉတႃၵူၼ်းမိူင်းတၢႆ ဢၼ်ၼႆႉ တေမီးႁဵတ်းပွႆးယုင်ႈၶျၢင်ႉ ယုင်ႈၶျၢင်ႉ ပွႆးယုင်ႈၵၼ်ၼႆႉ ပွႆးယုင်ႈထူၼ်ႈၼႆႉၼႃႇ ပွႆးၸိူင်ႉၼၼ်ၼႃႇ။ ဝူၼ်ႉတေႃႇပိူၼ်ႈၼႆႉၽွင်ႈၵႃႈ ဝူၼ်ႉတေႃႇပီႈၼွင်ႉၵူၼ်းမိူင်းတႆးၽွင်ႈၵႃႈ တူဝ်သူဢဝ်တူဝ်သူလွတ်ႈၵေႃႈ ပိူၼ်ႈၽွမ်ႉၵၼ်မိူၼ်တီႈ ဢၢႆႈတီႈပိူၼ်ႈၽဝ်ၵူၼ်းတၢႆၼၼ်ႉ လီၵႄႈၼႃႇ ၵူၼ်းႁဝ်းၼႆႉ တႆးႁဝ်းၼႆႉ မီးၵေႃႈၽင်ၼၼ်ႉၼႃႇ မီးၵေႃႈၽဝ်ၼၼ်ႉၼႃႇ ၽၢၼ်ၵေႃႈၽဝ်ၵၼ်ၼႃႇ ႁၢင်ႈလီၵေႃႈၽဝ်ၵၼ်ၼၼ်ႉၼႃႇ ႁၢင်ႈၸႃႉၵေႃႈၽဝ်ၵၼ်ၼၼ်ႉၼႃႇ။ ဢၼ်ၼၼ်ႉ ပေႃးႁဝ်းမီးတႃႇၽဵင်ႇ ၵူၼ်းတႆးႁဝ်းၼႆႉ မၼ်းၽွမ်ႉၵၼ်မိူၼ်ၼၼ်ၼႆႉ မိူင်းတႆးႁဝ်းတေလႆႈၶိုၼ်းယူႇ။ ၵေႃႈဝႃႈ ၽူႈၼမ်းႁူဝ်ၼႃႈတႄႉတႄႉ ဢမ်ႇႁဵတ်းၼူၼ်ႉ လႆႈငိုၼ်းမႃးၵေႃႈ ယိၼ်းၸႂ်ႉၸႂ်ႉၸၢႆႇၸၢႆႇႁႄ မဝ်ၼႃႈမိူင်း မႃးၸုမ်းၼႆႉ ၶဝ်ဝႃႈသိုဝ်ႈသိုဝ်ႈၼႃႇ။ တူၺ်းမႃးၼႆႉ မဝ်ၸုမ်းၼႆႉၵေႃႈ ၸုမ်းၼႆႉၵေႃႈ တေမီးၵေႃႈ တႃႇတေဢဝ်ဝၼ်းဢဝ်မိူင်းၼႆႉ မီးၵူၼ်းၵႄႇၵူၼ်းၶႅၼ်ႇၵေႃႈ တႆးႁဝ်းၼႆႉ ၶႃႈၶႂ်ႈမီးလုၵ်ႈၼွင်ႉမိူၼ်သူၶဝ်ဢႃႈၼႃႇ။ မီးလုၵ်ႈၼွင်ႉသူၶဝ် ပဵၼ်မိုၼ်ႇမိုၼ်ႇၼႆၵေႃႈ တေတၢပ်ႇၼႆလူး။ မိူၼ်ၸိူင်ႉၶုၼ်သႃႇႁဵတ်းၼၼ်ႉ ၶုၼ်သႃႇႁဵတ်းၼႆႉ ဝႃႉၼႆႉ မၼ်းတင်ႈႁူဝ်လႆႈ ပွၵ်ႈဝႃႉၼႆႉၼႃႇ။ ယူႇၵႃႈလႂ်ဝႃႈ မိူင်းတႆးပွတ်းၸၢၼ်းၼႆႉ ယူႇတီႈလႂ်ဝႃႉၼႆႉ ပွတ်းႁွင်ႇယူႇၼႆႉ ၶုၼ်သႃႇယူႇၽႅဝ်မူႇၸႂ်ၼမ်ႉၶမ်း မူႇၼႆႉ ၵူႈပွၵ်ႈၼႆႉ လဵဝ်ၵုင်ႇမုၼ်ၼႆႉၼႃႇ ၶုၼ်သႃႇၼႆႉၼႃႇ ၵေႃႈဝႃႈမၼ်းပဵၼ်လၢႆၵပ်းဢၢႆႈၵူၼ်းၵေႃႉလဵဝ်ၼၼ်ႉၼႃႇ ၼႃႇ မၼ်းသဵၼ်ႁၢႆၵပ်းဢၢႆႈၵၼ်ႇယေႃးၼႆႉၵေႃႈဝႃႈ ၶုၼ်သႃႇၼႆႉ ၵူၼ်းၼႆႉ ၵျႃႉမၼ်း ၶုၼ်သႃႇၼႆႉ မီးႁႃႉ ၵျႃႉၶုၼ်သႃႇၼႆႉ မီးဢႃႉ မိူဝ်ႈလဵဝ်ၼႆႉ။ မိူၼ်ၸဝ်ႈသိုၵ်းၵေႃႈ ဢမ်ႇဢဝ်ယၢင်ႇႁႃႉ ဝႃႈသိုဝ်ႈသိုဝ်ႈၼႃႇ လူင်းပိုၼ်ႉတီႈၵႂႃႇၵႃႈၼႆႉ မႃးၵႃႈၼႆႉ ၵႂႃႇၼႆႉ ႁူႉယူႇဝႃႈ ပိူၼ်ႈပႄႉၵိၼ်တႆးႁဝ်း ၸုတ်ႉၼႆႉ ၵေႃႈႁၢႆတူၺ်းလေႃႇ မိူၼ်ၸိူင်ႉဝႃႈၼႆႉ ၼွင်ႉၽိတ်းၶဝ် လိုပ်ႈၶဝ်ၵေႃႈလူး တႆးတေႃႇလီယူႇလႄႈႁႃႉ။ ႁဝ်းၵေႃႈ တွင်ႈမီးၸႂ်ၸိူင်ႉၼၼ် ပေႃးတေဢႃးၵူဝ်းၼွၵ်ႈမိူင်းမႃးၸွႆႈလႆႈ မီးဢႃႉ ၼႆၵိၼ်ဢႃႇၸၢတ်ႈၼႆႉ မိူင်းတႆးၼႆႉၶႃႈၼႃႇ။ ပေႃးႁဝ်းတေလၢတ်ႈၸိူင်ႉၼၼ်ၼႃႇ မၼ်းႁဵတ်းၵၼ် မၼ်းႁဵတ်းၸွႆႈယၢင်ႇလႂ်ဢႃႉၼႃႇ ပေႃးသူႁဵတ်း ပေႃးသူတိုၵ်းပိုတ်ႇလႄႈ ၶၢဝ်ႇဢွၵ်ႇလႄႈ ၵေႃႈတေတိုၵ်းမိူဝ်ႈၼႆႉ ယိုဝ်းမိူဝ်ႈၼႆႉၼႆႉ ၶႃႈတေလၢတ်ႈလူး ၶႃႈတေၶိုၼ်ႈၵႂႃႇလူး။ ဢၼ်ၼႆႉမီး ၶႃႈၼေႃႈ။ ပိူၼ်ႈဢဝ်ၵူၼ်းဢဝ်ယၢင်ႈၾႆး ပိူၼ်ႈဢဝ်ယိုဝ်းတၢႆၵေႃႈ ၵႃႈလႆႈမၼ်းၼင်ႈႁႂ်ႈဢွၵ်ႇ ဝူၼ်ႉႁႂ်ႈၼၼ်ၵေႃႈယဝ်ႉဢႃႈ တႆးႁဝ်းၼႆႉ မၼ်းတိုၵ်ႉတီႈၼၼ်ႈၼႃႇၶႃႈၼႃႇ ပီႈၼွင်ႉၶႃႈ။ တႆးၽွမ်ႉၵၼ်ၼႆႉ မီးဢႃႈၶႃႈ။ တႆးယိၼ်းမႃးဝႃႈ မိူင်းတႆးၵေႃႈမီးဢႃႈ ၶႃႈၼေႃႈ။ ဢၼ်တီႈ ပေႃႈမႄႈႁဝ်းလႆႈႁဵတ်းမႃး ပူႇမွၼ်ႇတႃႇယႃႇလႆႈႁဵတ်းမႃး 4-5-6,000 ပီမႃးၼႆႉ တီႈမႃးပွႆႇတီႈ ႁဝ်းပဵၼ်ၸဝ်ႈၶိူဝ်းယႂ်ႇ ၸဝ်ႈၶိူဝ်းလူင်ၼၼ်ႉတႄႉ ပၼ်ၸဝ်ႈၶိူဝ်းမႃးတၢပ်ႈၵူၼ်းႁဝ်းပႅတ်ႈႁႃႉ မႃးတွႆႇႁူဝ်ပႅတ်ႈႁႃႉ လိုပ်ႈႁဝ်းပႅတ်ႈႁႃႉ တီႈယူႇတီႈသဝ်းမၢင်တီႈၼႆႉ မီးဢႃႈ တႆးႁဝ်းၼႆႉ။ ၶႃႈၶႂ်ႈဝႃႈလႆႈဝႃႈ တႄႉပီႈၼွင်ႉႁဝ်းၶႃႈၼႃႇ လွင်ႈမႃးပွင်ၵၼ်ၼႆႉ ႁၢမ်ႈတူၺ်းလူးၼႃႇ။ မိူၼ်တီႈတႆးလႅင်ၵပ်း ၶူဝ်းလၢႆးၼႆႉ မၼ်းၵေႃႈပဵၼ်ဢၼ်လဵဝ်ၵၼ်ၼႆလူး။ ဢမ်ႇတွင်ႈဢႃးၵူဝ်း ပေႃးၸိူင်ႉသိုၵ်းဝၢၼ်ႈႁၢမ်းၼႆႉ ဢမ်ႇတွင်ႈဢႃးၵူဝ်းၶဝ်။ မိူင်းလႃႉၵေႃႈ ဢမ်ႇတွင်ႈဢႃးၵူဝ်းၶႃႈၼႃႇ။ မိူင်းလႃႉၼႆႉၵေႃႈ မၼ်းၸႂ်ႈမိူၼ်တႆး မိူၼ်ၶႄႇလၢႆၶႃႈၼႃႇ။ ပဵၼ်ၵူဝ်းၵၢင်ႉသွင်ဝႆႉ။ ပေႃးႁႃလၢတ်ႈမႃးၵေႃႈဝႃႈ ဢၼ်ၼၼ်ႉႁမ်ႉပဵင်းၽေႃးဢႃႈ ဢၼ်ၼႆႉႁမ်ႉပဵင်းၽေႃးဢႃႈ ပႆႇၶၢမ်ႈၼမ်ႉၶူင်းလႆႈ ႁင်းၵူဝ်တၢႆတူၵ်းၼမ်ႉမႃးလူး။ မၼ်းၵေႃႈပိူၼ်ႈၼႆၼႆႉ မိူင်းတႆးၼႆႉ လႆႈလႄႈ မၼ်းယၢပ်ႇယဝ်ႉ။ တူၺ်းလႆႈဝႃႈ ၶဝ်ႁဵတ်းႁဝ်းၼႆႉ မွၵ်ႈႁိုဝ်ဝႆႉ၊ ၵူဝ်းၵၢင်ႉၶဝ်ႁဵတ်းႁဝ်း မွၵ်ႈႁိုဝ်ဝႆႉ၊ လွႆႁဵတ်းႁဝ်း မွၵ်ႈႁိုဝ်ဝႆႉ ႁူႉလူး ၵူႈဝၼ်းၼႆႉ။ ဝၢၼ်ႈမိူင်းတႆး ပွတ်းႁွင်ႇဝႃႈ ပွတ်းၵၢင်လႅဝ်ၼႆႉ မၼ်းၵဵဝ်ႇၵပ်းတႆးၶႃႈၼႃႇ။ မၼ်းၵဵဝ်ႇၵပ်းၵူၼ်းသိုၵ်း ၸဝ်ႈၶိူဝ်းၵၼ်ၼႃႇ၊ မၼ်းၵဵဝ်ႇၵပ်းဢၢႆႈမႃၶဵဝ်ဝၢၼ်ႈႁႆး တီႈလဵဝ်ဝႆႉ။ ပိူၼ်ႈဝႃႈ ႁွင်ႉပိူၼ်ႈမႃးယိုဝ်း တႆးတေႃႇတႆးၼႆႉ ပွတ်းႁွင်ႇၼႆႉ မီးတီႈယူႇၶဝ်လႃႇ၊ ပေႃးဝႃႈၵူဝ်းၵၢင်ႉၸိူဝ်းၼၼ်ႉ ပေႃးဝႃႈလွႆၸိူဝ်းၼၼ်ႉ ၵွပ်ႈပိူဝ်ႈဝႃႈ မိူဝ်ႈႁဵတ်းတႆးတေႃႇတႆးတေႃႇၵၼ် ၽၼ်းၶေႃးတႆးတေႃႇ ယိုဝ်းတႆးတေႃႇတႆးၼႃႇ မၼ်းမိူၼ်ၼႆၸိူဝ်းၼၼ်ႉၼႃႇ တေႃႈဝႃႈ မိူင်းတႆးလႅတ်ႈလႅဝ်။ မိူၼ်ၸိူင်ႉ ဢၢႆႈသႅင်ၾႃႉ ဢဝ်ဢွၵ်ႇမႃးလိုပ်ႈတႆးႁဝ်းၼႃႇ ႁႃႈမူႇဝၢၼ်ႈၼႆႉ ႁႂ်ႈလႆႈပၢႆႈ ၽၢႆႇၼႂ်း 3-4-5 ဝၼ်းၼႆႉ ပေႃးဢမ်ႇပၢႆႈလႄႈ တေဢဝ်ယၢင်ႈၾႆးၼၼ်ႉၼႃႇ။ သူၵေႃႈပဵၼ်သိုၵ်း ပိူၼ်ႈၵူဝ် သူမီးမၢၵ်ႇၵွင်ႈ မီးဢႃႇၼႃႇလူး။ ၵူၼ်းမိူင်းၼႆႉ မီးယင် မီးၶူဝ်ဝူၵ်းဢႃႈ ႁဵတ်းႁႂ်ႈလဵင်ႉသူ ႁဵတ်းႁႂ်ႈလဵင်ႉ ႁဵတ်းႁႆႈႁဵတ်းၼႃး သူင်ႇပၼ်သူ လဵင်ႉၶဝ်ႈပၼ်သူ ႁႃငိုၼ်းပၼ်သူၵူၺ်းဢႃႈ။ သူဢမ်ႇႁူႉၵုင်ႇၵျေးၸူး တႃႇဢမ်ႇႁူႉၵုင်ႇၵျေးၸူး တီႈပိူၼ်ႈလဵင်ႉသူမႃးၼၼ်ႉ ႁၼ်ၼေႃႈ။ ပိူၼ်ႈလၢတ်ႈဢဝ်ၵူၼ်းၵေႃႈ မၼ်း ၼႂ်းၵၢင်ၶမ်ႈၶႃႈၼႃႇ ပိူၼ်ႈၵၢင်ဝၼ်းၼႆႉ ၶႃႈသၢၵ်ႈႁႅင်းၼႆႉ ထႅင်ႈၵွၼ်ႇၼႃႇ ပီႈၼွင်ႉၶႃႈၼႃႇ။ ၶႃႈၸဵပ်းၸႂ်လႄႈ ႁၼ်ယူႇၼႆႉ ဢၼ်ၼႆႉ မႃၶဵဝ်ဝၢၼ်ႈႁႆး မႃးယူႇၸွမ်းမိူင်းၵဵင်းမႆႇ တီႈၼႆႈၶႃႈၼႃႇ။ ပိူၼ်ႈလႆႈသူတ်းၼႆႉမႃး မိူဝ်ႈၼႆႉ မိူဝ်ႈၼႆႉ မႃးႁႃၵဝ်ၼႆႉ မိူင်းမၼ်းၼႆႉၼႃႇ။ မႂ်းပႆႇၶွမ်ႇမႅၼ်ႉပိူၼ်ႈဝႃႈၸိူင်ႉၼၼ်၊ မႂ်းၶွမ်ႇမႅၼ်ႉၼႆ မႂ်းပဵၼ်ၼၼ် မႂ်းပဵၼ်ၸိူင်ႉၼႆ မႂ်းပဵၼ်ၼႆ၊ မႂ်းပႆႇၶွမ်ႇမႅၼ်ႉ မႂ်းယူႇမိူင်းထႆးဢႃႈၼႃႇ၊ ႁဝ်းပိုတ်ႇၼႃႈမႂ်းလီလီ ၼတ်ႉၵၼ်ၵေႃႈလႆႈ ၵဝ်ပဵၼ်ၶူဝ်းၶဵဝ် ဢၼ်ၶူဝ်းလၢႆးၼႆႉ မႂ်းၼတ်ႉၵၼ်ၼႃႇ ဢၼ်ၼႆႉၵေႃႈ ပေႇႁူဝ်မႂ်းလီလီ ၸၢတ်ႈမႃၸိူင်ႉၼႆ ပိူၼ်ႈလၢတ်ႈသူၶဝ်ၼႆႉ ဢလူဝ်း တင်းလၢတ်ႈသူၵႅၼ်ႇၼႃႇ လႄႈ ၽၢၵ်ႇထိုင်ဢၢႆႈမႃႁူဝ်ၶေႃထႅင်ႈၼႃႇ မႂ်းတေဝႃႈႁိုဝ်ၵမ်းၼႆႉ။ ဢၢႆႈသႅင်ၽႃႉ လိုပ်ႈၵူၼ်းဝၢၼ်ႈ ႁႃႈဝၢၼ်ႈၼႆႉ ဢွၵ်ႇဝၢၼ်ႈဢွၵ်ႇမိူင်းၼႆႉ ႁႂ်ႈပၢႆႈၽၢႆႇၼႂ်း 3-4-5 ဝၼ်းၼႆႉ မႂ်းတေဝႃႈႁိုဝ်ၵမ်းၼႆႉ ၵႂႃႇတီႈၽိူဝ်ႇထွမ်ႇတူၺ်းမႃး လၢႆးၵၢၼ်မိူင်းၼႃႇ တေမႂ်းဢွၵ်ႇမႃးလၢတ်ႈ ပိူၼ်ႈယိုတ်းသတ်းသႂ်ႇၶဝ်ႈၵူၼ်းမိူင်းထႆးလၢႆ ၵူၼ်းဝၢၼ်ႈႁႆးၼႃႇ လၢတ်ႈမႂ်းသိုဝ်ႈသိုဝ်ႈၼႃႇ ပိူၼ်ႈၶဝ်ၼႂ်းသိုၵ်းသူလႄႈ ပဵၼ်ၸဵၼ်ႇ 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 ပဵၼ်ၵူႈလင် ၵူႈလင်ဝႆႉ မိူဝ်ႈၵူၼ်းမိူင်းၼႆႉ ၵိၼ်သင်ဢႃႈ ၵိၼ်ၼူၵ်ႇၵပ်းၵိူဝ် ၵူၼ်းမိူင်းၼႆႉ သူႁဵတ်းၵူၼ်းမိူင်းႁဝ်းၼႆႉၼႃႇ ၼႃႇ တီႈတိူင်ႇ တႄႉဝၼ်းတႄႉမိူင်းဝႃႈ တွင်ႈတိူင်ႇၶႃႈ ပီႈၼွင်ႉတႆးၶႃႈ ဢဝ်တူဝ်ၽႂ် တူဝ်လွတ်ႈၽႂ်လွတ်ႈမၼ်းၵေႃႈဝႃႈ မိူင်းတႆးမိူင်းႁဝ်းမိူဝ်ႈလဵဝ်ၼႆႉ မၼ်းၸွႆႈယၢင်ႈလႆႈၶႃႈၼႃႇ။ ၶႃႈတူၺ်း မၢင်ၸဝ်ႈမၢင်ပႃးၼႆႉ ပေႃးလူင်းမႃး မႃးပၢႆႈ ပေႃးမႃးလႃႇထႅင်ႈ ၶႃႈယူႇၸမ်မႃး မႃးၼႃႈ 3 ပီၼႃႇၶႃႈ ဝႃႈသိုဝ်ႈသိုဝ်ႈၼႃႇၼႃႇ။ ၶမ်ႈၼႆႉၵေႃႈ လိူၵ်ႈၶႃႈ ပီႈၼွင်ႉၶႃႈ လႆႈမႃးၶွမ်းမႅၼ်ႉၶႃႈၼႃႇ။ မိူဝ်ႈၽုၵ်ႈမႃး လၢႆးၸပ်းၶႆႈပၢတ်ႇထႅင်ႈၶႃႈၼႃႇ။ ဢဝ်ၶႃႈ မႂ်ႇသုင်ၵူႈၵေႃႉၶႃႈၼႃႇ တီႈၶဝ်ႈမႃးၶွမ်းမႅၼ်ႉၵေႃႈ ပေႃးၵဵဝ်ႇၵေႃႈ ၶွမ်းမႅၼ်ႉ တီႈၵေႃႈ ၶွမ်းမႅၼ်ႉမႃးၶႃႈ လႆႈဢၢၼ်ႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ ၼွၼ်းလပ်းၽၼ်လီၶႃႈၼေႃႈ။